ႁူမ်ၸူမ်းႁဝ်းၸွမ်း ႁဝ်းၶႃႈမီးၸိုဝ်ႈမီးသဵင်ၸွမ်း တီႈၼႂ်းၵၢၼ်ၵီႇလႃႇၼႆႉၼႆႉ ၶႂ်ႈတိုၵ်းသူၼ်းႁႂ်ႈၼႆၶႃႈ။ ယဝ်ႉၵေႃႈ ထႅင်ႈၼိုင်ႈၵေႃႈ တေပဵၼ်ၵၢၼ်လွင်ႈႁၢင်ႈၵႃႇယမၵ်ႉၵမ်ႇၼႆႉတႄႉၵေႃႈ ပဵၼ်ဢၼ်လပ်းၼိုင်ႈဢေႃႈၶႃႈ။ ပေႃးၵၢၼ်လဵၼ်ႈၵီႇလႃႇၼႆႉတႄႉ တိုၼ်းႁၢင်ႈၵႃႇယမၵ်ႉၵမ်ႇယူႇယဝ်ႉၶႃႈ။ ဢေႃႈၶႃႈ တေၶႂ်ႈမီးၵႂၢမ်းၽၢၵ်ႇထိုင် ၼွင်ႉၼွင်ႉၶဝ် တီႈဢၼ်ၶႂ်ႈၸွမ်းတၢင်းၾၼ် တၢင်းဢၼ်ၶႂ်ႈလႆႈၶႂ်ႈပဵၼ် တၢင်းယိူင်းဢၢၼ်း မိူၼ်ၸၢႆးလူင်ဝၼ်းႁဝ်းၼႆႉၼၼ်ႉၶႃႈၼႃႇၼေႃႈ။ ဢၼ်တီႈလမ်ႇလွင်ႈတႄႉၵေႃႈ ပဵၼ်ႁူဝ်ၸႂ်ႁဝ်းၶႃႈၼေႃႈပီႈ၊ ႁူဝ်ၸႂ်ႁဝ်းၶႃႈ ႁူဝ်ၸႂ်ႁဝ်းယဝ်ႉၶႃႈပီႈ။ ပေႃးဝႃႈၸႂ်ႁဝ်းတေလႆႈ ပေႃးဝႃႈႁဝ်းပႃးတေမႃးလဵၼ်ႈၵီႇလႃႇၼႆႉၼႆၵေႃႈ ဢၼ်လပ်းၼိုင်ႈၵေႃႈ ၸႂ်တေလႆႈၶႅင်ႁႅင်းၶႃႈပီႈ။ ၸႂ်တီႈဝႃႈၶႂ်ႈမီးၸႂ်ၶႂ်ႈသူႈယူႇသေႇသေႇ တီႈမီးၸႂ်တီႈဝႃႈဢမ်ႇယွမ်းၵၢၼ်ႉၼၼ်ႉၶႃႈၼေႃႈ။ သင်ဝႃႈ ပေႃႈတင်းမႄႈလႄႈ ပီႈၼွင်ႉမိူင်းၸိတ်ႇႁဝ်း ထွမ်ႇယူႇၼႆ တေၶႂ်ႈၽၢၵ်ႇၸိူင်ႉႁိုဝ်ၶႃႈ။ ပေႃးဝႃႈၽၢႆႇတၢင်းပေႃႈမႄႈၼႆႉ ဢၼ်ပဵၼ်မႄႈၼႆႉၼႆႉ တေလႆႈလၢတ်ႈဝႃႈ မႄႈၼႆႉ ဢမ်ႇပႆႇပၼ်ႁႅင်းတႄႉတႄႉၶႃႈ ၼႂ်းၵီႇလႃႇၼႆႉ။ ဢေႃႈၶႃႈ။ ၵူဝ်လုၵ်ႈၸဵပ်း ဢမ်ႇၶႂ်ႈႁၼ်လုၵ်ႈၸဵပ်းသႅပ်ႇၸိူင်ႉၼၼ်ၶႃႈပီႈ။ ၵူၺ်းၵႃႈ ဢၼ်ပဵၼ်ပေႃႈတႄႉၵေႃႈ တေၶဝ်ႈၸႂ်လွင်ႈၵီႇလႃႇၸိူင်ႉၼႆ ပေႃႈတႄႉၵေႃႈ တေပၼ်ႁႅင်းယူႇၶႃႈ။ ၵေႃႈယိၼ်းၸူမ်းမိူၼ်ၵၼ်ၶႃႈပီႈ တီႈပေႃႈ မႆႈၸႂ်ႁႄ ယဝ်ႉၵေႃႈ ယူႇတၢင်းလင်ႁႄၵေႃႈ ဢမ်ႇလႆႈယူႇၸမ်ၵၼ်ႁႄ တႃႇၵေႃႈ ယူႇတၢင်းမိူင်းတႆးႁႄၵေႃႈ လၢတ်ႈမႃး သင်ႇမႃး သွၼ်မႃး ၸိူင်ႉၼႆၵေႃႈ ပဵၼ်ဢၼ်မီးႁႅင်းၸႂ်ၼႆယဝ်ႉၶႃႈပီႈ။ မိူဝ်ႈလဵဝ်တႄႉၵေႃႈ ၶႃႈလႆႈသူးမႃးၵေႃႈ ၶႃႈၶႂ်ႈၽၢၵ်ႇထိုင်မႄႈဝႃႈ ၶႃႈႁဵတ်းလႆႈယဝ်ႉ ၶွမ်းၾၼ်ၶႃႈ ၸိၼ်းၼိုင်ႈ တီႈၶႃႈယၢမ်ႈလၢတ်ႈမႄႈဝႆႉဝႃႈ ႁႂ်ႈလႆႈရၢင်းဝၼ်းႁႄၵွၼ်ႇ ၶႃႈဢမ်ႇၵႄႈတတ်းသိၼ်ၸႂ်ဝႃႈ ၶႃႈတေပႆတေႃႇၵႂႃႇၸိူင်ႉႁိုဝ်ၼႆၶႃႈၼေႃႈ။ ဢေႃႈၶႃႈ ၵမ်းလိုၼ်းသုတ်း တေၶႂ်ႈမီးၵႂၢမ်းၽၢၵ်ႇထိုင် ၽူႈပၼ်ႁႅင်းႁဝ်းၶဝ်ၸိူင်ႉႁိုဝ်ၶႃႈ။ ၵူၼ်းတီႈပၼ်ႁႅင်းၶႃႈၸိူဝ်းၼႆႉၼႆႉ တီႈမႃးႁႂ်ႈၼႆၶႃႈ လႄႈဝႃႈၼၼ် ၶႃႈႁဵတ်းတီႈဝႃႈ ၶႃႈႁဵတ်းလႆႈဝႃႈ ၶႃႈႁဵတ်းလႆႈလီတီႈသုတ်းၼၼ်ႉၶႃႈၼေႃႈပီႈ။ ဢေႃႈၶႃႈ။ ၶွပ်ႈၸႂ်ယႂ်ႇၼမ်ႁႅင်း တီႈဢၼ်ပႂ်ႉပၼ်ႁႅင်းၶႃႈၼႆႉ မိူဝ်ႈပႂ်ႉပၼ်ႁႅင်းၶႃႈ ၼႂ်းလၢႆႉသူတ်းႁိုဝ် ၼႂ်းတီႈၼႂ်းတၢင်းၼွၵ်ႈႁိုဝ်ၼႆႉ ယိၼ်းၸူမ်းယႂ်ႇၼမ်ထိုင်ပီႈၼွင်ႉတႆးၵူႈၵေႃႉၸိူင်ႉၼႆၶႃႈပီႈ။ ၶႃႈၶႂ်ႈယိၼ်းၸူမ်း ယွၼ်ႉဝႃႈၶွမ်းၾၼ်ၼႆႉၵေႃႈ တေပဵၼ်ၶွမ်းၾၼ်တီႈၶႃႈ သမ်ရဵတ်ႉၵႂႃႇဢၼ်ၼိုင်ႈ တီႈဝႃႈ တီႈဢၼ်ၶႃႈမႃးၶဝ်ႈၶဵင်ႇၼႆႉၵေႃႈဝႃႈၶႃႈပီႈ။ ပီႈၼွင်ႉတႆး တီႈဢၼ်မႃးၽၢၵ်ႇတိတ်းတၢမ်းၶႃႈလႄႈ မႃးပၼ်ႁႅင်း ၼႂ်းၶွမ်းမႅၼ်ႉၵေႃႈလီ ၼႂ်းတိၵ်ႉထွၵ်ႉၵေႃႈလီ ၸိူင်ႉၼၼ်ၶႃႈ။ ယိၼ်းၸူမ်းယႂ်ႇၼမ်ထိုင်ပီႈၼွင်ႉတႆးၵူႈၵေႃႉ ၸိူင်ႉၼႆၶႃႈ။ ဢၼ်ၶွပ်ႈၸႂ်ယိၼ်းလီၼမ်ၼမ် တီႈဢၼ်ပၼ်ၶၢဝ်းယၢမ်းသေလႄႈ တွပ်ႇပၼ်မႃးၸိူင်ႉၼႆၼႆၶႃႈၼေႃႈ။ ၶႃႈ ယိၼ်းလီယိၼ်းၸူမ်းၶႃႈပီႈ။